ၼွင်ႉ ဢၼ်ၼႆႉၵႃႈႁိုဝ်။ ပေႃးလဵၵ်ႉၵေႃႈ ၸၢႆႇဢေႇ၊ ပေႃးယႂ်ႇၵေႃႈ ၸၢႆႇၼမ်။ ၼွင်ႉ ဢၼ်ၼႆႉၵႃႈႁိုဝ်။ ပေႃးလဵၵ်ႉၵေႃႈ ၸၢႆႇဢေႇ၊ ပေႃးယႂ်ႇၵေႃႈ ၸၢႆႇၼမ်။ น้อง ไม่ต้องทอนนะ ဝႃႈႁိုဝ်ပီႈ တေၸၢႆႇႁႃႉၼႃႇ။ ပီႈ ၵေႃႈၽီၼႃႇ 200 ပၢႆၼႃႇ ယင်းပီႈၸၢႆႇၶႄႈ 15 ဝၢတ်ႇၼႃႇၼႆႉ။ ဢဝ် မိူဝ်ႈၵႆႈၼွင်ႉဝႃႈ ပေႃးၶွင်လဵၵ်ႉၵေႃႈၸၢႆႇဢေႇ ပေႃးၶွင်ယႂ်ႇၵေႃႈၸၢႆႇၼမ်ၼႆ ဢမ်ႇၸႂ်ႈႁႃႉ။ ตาย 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 ตาย